2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ၼႂ်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပထမၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ လၢႆႁူဝ်ၶေႃႈသၢၼ်သေ မႃးတေႃႉတႆႇၶႆႈၼႄ ပီႈၼွင်ႉၶဝ်ၵႂႃႇလႄႈ လွင်ႈတၢင်းဢၼ်မိူင်းတႆးပွတ်းႁွင်ႇၶႃႈ တေပဵၼ်ၸိူင်ႉႁိုဝ်မႃး ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၼႂ်းသုတ်းတႄႉ ၶႃႈႁဝ်းတေလၢတ်ႈၼႄ လွင်ႈသိုၵ်းၶူဝ်းၶဵဝ် ဢိတ်းၼိုင်ႈၶႃႈ။ ၼိုင်ႈ လွင်ႈသိုၵ်းၶူဝ်းၶဵဝ်ၶဝ်ၼႆႉ ၼႆၶႃႈၼေႃႈ ၵူၼ်းဢွၼ်ႇၸၼ်ႉပႃႈတႂ်ႈတႄႉ ၽွမ်ႉတူဝ်ႈတၼ်းဝႃႈ တႃႇတေႁၢင်ႈႁႅၼ်းတိုၵ်းၶိုၼ်းၽူႈၶဵၼ်ယူႇ။ ၵူၺ်းၵႃႈ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼၼ်ႉ ဢမ်ႇတူဝ်ႈတၼ်းလႄႈ ဢမ်ႇမီးႁႅင်းတႃႇတေတေႃႇသူႈၶိုၼ်းၽူႈလုၵ်ႉၽိုၼ်ႉ ဢၼ်ဝႃႈၼၼ်ႉ ၽူႈဢွၼ်ႁူဝ်မၢင်ၸဝ်ႈ လၢတ်ႈၼႄလုၵ်ႈၼွင်ႉတပႄး သိုဝ်ႈသိုဝ်ႈဝႃႈ ႁဝ်းဢမ်ႇမီးႁႅင်းတႃႇတေတေႃႇသူႈၸုမ်းလႂ်ယဝ်ႉ။ ၵူၺ်းၵႃႈ ဢၼ်ႁဝ်းတေတေႃႇသူႈလႆႈလႄႈ တေလႆႈႁဵတ်းၸွမ်းၶေႃႈၸီႉသင်ႇၼၼ်ႉ မီးထႅင်ႈလၢႆလွင်ႈ။ သူပဵၼ်ၵူၼ်းၼုမ်ႇ သူပဵၼ်ၵူၼ်းၼုမ်ႇၸၼ်ႉ တိုၵ်ႉမီးဢဵၼ်မီးႁႅင်း တႃႇတေပဵၼ်ၼေႃႇတႅၼ်းၶိူဝ်းႁဝ်းၼၼ်ႉ ၶႃႈပဵၼ်ၵူၼ်းလူင်ၵေႃႉၼိုင်ႈ ၼႆၶႃႈၼေႃႈ။ ၶႃႈႁဝ်းပဵၼ်ၵူၼ်းလူင် ၽူႈဢွၼ်ႁူဝ်သူၵေႃႉၼိုင်ႈၼႆႉ ႁႂ်ႈပွင်ႇၸႂ်ဝႃႈ ၵၢၼ်တီႈဢၼ်ႁဝ်းႁဵတ်းၼႆႉ ဢမ်ႇၸႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ ႁဝ်းမီးၽူႈဢွၼ်ႁူဝ်သေတႃႉ ၵမ်ႈၽွင်ႈၼႆႉ ဢၼ်လၢတ်ႈမႃးဝႃႈ ႁဝ်းထွမ်ႇၵႂၢမ်းၸဝ်ႈသိုၵ်းလူင်ပၢင်ၾႃႉဢိူဝ်ႈ ဢူႈထဝ်ႈလူင်ပၢင်ၾႃႉဢိူဝ်ႈ ဢၼ်ဝႃႈၼၼ်ႉ ဢမ်ႇၸႂ်ႈ ဢမ်ႇမႅၼ်ႈမၢၼ်ႇ ဢမ်ႇမၢၼ်ႇမႅၼ်ႈသေဢမ်ႇၵႃး ဢၼ်ပဵၼ်ၽူႈယႂ်ႇၵူၼ်းလူင်ၽၢႆႇၼိူဝ်ႁဝ်းႁႃးၼႆႉ မၼ်းတိုၵ်ႉလွၵ်ႇႁဝ်း လႅၼ်ႁဝ်းယူႇတႃႇသေႇၼႆၼၼ်ႉ ၵွပ်ႈသင်လႄႈ ၵဝ်ႁူႉလႃႇၼႆ ၵဝ်ပဵၼ်ၵူၼ်းၸမ်ၸႂ်ၵူၼ်းလူင်ၵေႃႉၼိုင်ႈ ၼႂ်းမုၵ်ႉၸုမ်းႁဝ်းလႄႈ ၶဝ်ၸင်ႇလႆႈပဵၼ်ဝႆႉမိူၼ်ၸိူင်ႉၼင်ႇၵႂၢမ်းလပ်ႉ လႅၼ်လုၵ်ႈၼွင်ႉတပႄးမႃးတႃႇသေႇ လႅၼ်လုၵ်ႈၼွင်ႉတပႄးမႃးတႃႇသေႇလႄႈ ပႃးတင်းၵဝ်ၵေႃႉၼိုင်ႈ မိူဝ်ႈဢွၼ်တၢင်း ၵဝ်ၺႃးလွၵ်ႇၺႃးလႅၼ်မႃးတႃႇသေႇ။ ၵမ်းလိုၼ်းသုတ်းမႃး ဢၼ်ၵဝ်လႆႈႁူႉ ၶေႃႈၵႂၢမ်းလပ်ႉၶဝ်ၼၼ်ႉ ၸႂ်ၵဝ်ၼႆႉ ဝၢင်ႇဝိူဝ်ႈၵႂႃႇမူတ်းယဝ်ႉ။ ၵူၺ်းၵႃႈ ႁဵတ်းသင်လႄႈ ၵဝ်တိုၵ်ႉယူႇလႃႇၼႆ လုၵ်ႈလၢင်းၼၢင်းမေးၵဝ် ယူႇၼႂ်းပိုၼ်ႉတီႈၼႆႉ သင်ဝႃႈၵဝ်လႆႈၵႂႃႇ ႁၢႆတူဝ်ၵႂႃႇသေ ၸိူဝ်ႉသေလွင်ႈၼႆ လုၵ်ႈလၢင်းၼၢင်းမေးၵဝ် ပီႈၼွင်ႉၸိူဝ်ႉၶိူဝ်းၵဝ် တေဢမ်ႇလႆႈယူႇမိူၼ်ၵဝ်ၼၼ်ႉၼႆ ၵဝ်ပွင်ႇၸႂ်လႄႈ ၵႃႈလႆႈၵူမ်ႈႁူဝ် ၶၢမ်ႇဢေႃးၸႃႇဝႃႇတ ဢၼ်လွၵ်ႇလႅၼ်ၼႆႉသေ ယူႇၵႂႃႇၸိူင်ႉၼႆဢိူဝ်ႈၼႆ။ ဢၼ်ၼႆႉ ၵူၼ်းလူင်ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈ လၢတ်ႈၼႄလုၵ်ႈၼွင်ႉတပႄးမၼ်း။ ၵွပ်ႈၼၼ်လႄႈ ဢၼ်လၢတ်ႈၼႄလုၵ်ႈၼွင်ႉတပႄးမၼ်းၼၼ်ႉ ၼေႃႇတႅၼ်းၶိူဝ်းၸႃႉ ဢၼ်မၼ်းယိပ်းၵမ်ၼၼ်ႉ ဢမ်ႇၼမ်ၼင်ႇၵဝ်ၶႃႈ မီးမွၵ်ႈ 50 ၵေႃႉၵူၺ်း။ မီးမွၵ်ႈ 50 ၵေႃႉ ၵမ်းၼႆႉ ဢၼ်ပဵၼ်တႆးၸႅတ်ႈၸႅတ်ႈႁဝ်းၶႃႈၼၼ်ႉ မီးယူႇ 40 ပၢႆၶႃႈ။ ၵူၺ်းၵႃႈ ၵူၼ်းၸၢဝ်းၶိူဝ်း ဢၼ်ဝႃႈႁၵ်ႉတႆးႁေ ယူႇၸွမ်းတႆးၼၼ်ႉ မီးယူႇ ဢမ်ႇထိုင် 10 ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ ၵူၼ်းဢၼ်ဢမ်ႇထိုင် 10 ဢၼ်ဢမ်ႇၸႂ်ႈတႆးႁဝ်းၶႃႈၼၼ်ႉ ဢၼ်ပိူၼ်ႈႁၵ်ႉတႆးႁဝ်းၶႃႈ ၶဝ်ႈႁဵတ်း ၶဝ်ႈႁပ်ႉ ၵၢၼ်သိုၵ်းၼႂ်းတႆးႁဝ်းၶႃႈၼၼ်ႉ လႆႈႁူႉလႆႈယိၼ်းၵႂႃႇၸိူင်ႉၼႆယဝ်ႉၼႆ ၸႂ်ၶဝ်ၸွင်ႇတေပႅၵ်ႇပိူင်ႈၶႃႈၼႄႇ။ ၶိုၼ်းဝူၼ်ႉတူၺ်းဢဝ်ၶႃႈၼႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်း ၶႂ်ႈသႂ်ႇႁၢႆႉလႄႈ ၼႄၽၢႆႇသိုၵ်းၶူဝ်းၶဵဝ်ႁဝ်းၶႃႈယူႇတႃႇသေႇ။ ၵူၺ်းၵႃႈ လုၵ်ႈၼွင်ႉတပႄးၼၼ်ႉ ထုၵ်ႇလွၵ်ႇ ထုၵ်ႇလႅၼ် ထုၵ်ႇပႅတ်ႉ ထုၵ်ႇ ဢၼ်ၼၼ်ႉဢၼ်ၼႆႉမႃးတႃႇသေႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢမ်ႇလၢတ်ႈၼႄလုၵ်ႈၼွင်ႉတပႄးသိုဝ်ႈသိုဝ်ႈ။ ပေႃးႁဝ်းၵႂႃႇၶိုၼ်ႈပၢင်ၵုမ်ႁိုဝ် ဢမ်ႇၼၼ် ၶိုၼ်ႈတီႈႁူင်းႁေႃႁိုဝ်ၼႆ ၽူႈယႂ်ႇၵူၼ်းလူင် ဢၼ်ဢွၵ်ႇမႃးလၢတ်ႈၼၼ်ႉ လၢတ်ႈတႄႉလီထွမ်ႇၵျႃႉၶႃႈဢေႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ၽူႈမီးၸၼ်ႉဢွၼ်ႇ ၶဝ်ဢမ်ႇလႆႈၶိုၼ်ႈႁွတ်ႈၼၼ်ႉ ပေႃးပဵၼ်ၽူႈမီးၸၼ်ႉယႂ်ႇႁဝ်း ၶိုၼ်ႈႁွတ်ႈလၢႆလၢႆၼၼ်ႉၼႆ ၶဝ်တိုၼ်းတေလၢတ်ႈဝႃႈ ၽူႈၶဵၼ်ဢၼ်ဝႃႈၼႆႉ ႁဝ်းတူၺ်းႁႅင်းပိူၼ်ႈသေ ၸင်ႇတေတိုၵ်း။ ပေႃးဝႃႈႁဝ်းတူၺ်းဢဵၼ်ႁႅင်းပိူၼ်ႈ ႁဝ်းဢမ်ႇလႅပ်ႈသူႈလႆႈ ပေႃးၼႆၸိုင် ႁဝ်းယႃႇပေႁဵတ်း။ ႁဝ်းယူႇယဵၼ်ယဵၼ်ႁေ ယွမ်းႁဵတ်းပဵၼ်ၶီႈၶႃႈပိူၼ်ႈၵႂႃႇၵေႃႈ ႁဝ်းဢမ်ႇတၢႆ။ ၵူၺ်းၵႃႈ ဢၼ်ႁဝ်းႁဵတ်းသိုၵ်းယူႇၼႆႉၼႆ ႁဝ်းၶၢၼ်ႉ ႁဝ်းယူႇလၢႆႁေ ပႂ်ႉၵဵပ်းၶွၼ်ႇၵိၼ် တီႈပေႃႈမႄႈပီႈၼွင်ႉၵူၼ်းမိူင်း လႄႈ ယွၼ်းၶဝ်ႈတီႈပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းၵေႃႈ လႆႈၵိၼ်ယဝ်ႉ ဢမ်ႇလူဝ်ႇႁဵတ်းသင်။ ၵူၺ်းၵႃႈ ပေႃးဝႃႈပိူၼ်ႈၸီႉသင်ႇႁဝ်းလူင်းမႃး ပေႃးၼႆၸိုင် ၸုမ်းၼၼ်ႉၸုမ်းၼႆႉ ပေႃးႁႅင်းႁဝ်းဢမ်ႇၵိုင်ႇငၢမ်ႇပိူၼ်ႈၼႆ ႁဝ်းၵႃႈလႆႈႁဵတ်းၸွမ်းၶေႃႈၸီႉသင်ႇ ၸုမ်းဢၼ်သင်ႇႁဝ်းဢေႃႈၼႆ။ ဢၼ်ၼႆႉမၼ်းတႅၵ်ႇလႅင်းလီယဝ်ႉ ၸွင်ႇၸႂ်ႈၶႃႈႁႃႉ။ ၸွင်ႇမၼ်းၸႂ်ႈၶႃႈ။ ဢၼ်ၼႆႉတႄႉ တေလၢတ်ႈဝႃႈ ၸၢႆးဝၼ်းၼႆႉ မၼ်းမေႃသႂ်ႇႁၢႆႉပိူၼ်ႈၼႃႇလူင်ၼႆ။ ဢၼ်သူၸဝ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ၶိုၼ်းတွပ်ႇဢွၵ်ႇမႃးၼင်ႇသေ လၢတ်ႈမိူၼ်ၸိူင်ႉၵဝ်ၶႃႈလၢတ်ႈၼႆႉ ၸွင်ႇလႆႈၶႃႈ။ ၵဝ်ၶႃႈတႄႉ ပဵၼ်ၽၵ်းၵႃႇၵူၼ်းမိူင်းၼႆၶႃႈၼႃႇ၊ ၵဝ်ၶႃႈဢမ်ႇလႆႈၵမ်ၵွင်ႈလႄႈ ဢၼ်တီႈၵဝ်ၶႃႈလႆႈႁူႉလႆႈယိၼ်းမႃး လႆႈထွမ်ႇမႃးၵေႃႈ ပဵၼ်ၸိူင်ႉၼႆၶႃႈဢေႃႈ။ ႁမ်ႉပၢႆလၢတ်ႈထႅင်ႈဝႃႈ ၼေႃႇတႅၼ်းၶိူဝ်းၼႂ်းတႆးႁဝ်းၶႃႈၼႆႉ ၼမ်ၼႃႇ။ ဢၼ်တိုၵ်ႉၶႂ်ႈလႅတ်း ဢၼ်တိုၵ်ႉၶႂ်ႈသႅဝ်း ဢၼ်မီးပၢႆးပိင်ႇၺႃႇလႄႈ တႃႇတေႁဵတ်း ပုၼ်ႈတႃႇပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်းၼၼ်ႉ တိုၵ်ႉမီးၼမ်ၼႃႇ။ ၵူၺ်းၵႃႈ ပေႃးဝႃႈမီးၵေႃႉလႂ်ၵေႃႉၼိုင်ႈ မႅၼ်ႈႁႅၼ်ႇလႅၼ်ႈၶိုၼ်ႈ မိူၼ်ၸိူင်ႉၼင်ႇ ၶႂ်ႈႁဵတ်းပၢႆးမၢၵ်ႈမီး ဢၼ်ဢမ်ႇၶႂ်ႈၵဵပ်းၶွၼ်ႇၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႆ ၵူၼ်းလူင်ဢၼ်တီႈပဵၼ်ၵူၼ်းတၢမ်းၸႂ်ၸဝ်ႈၸေႃးမိူင်းၼၼ်ႉ တေသင်ႇႁႂ်ႈပဵၼ်ၵေႃႉႁႃတၢင်း တၢင်ႇတၢင်းၽိတ်းမၼ်းသေ တေလႆႈႁႅမ်တၢႆပႅတ်ႈ။ ပေႃးပဵၼ်ၸၢဝ်းၶိူဝ်းဝႃႉ တေလႆႈၵမ်ႉထႅမ်ပၼ်ႁႅင်း၊ ပေႃးပဵၼ်ၸၢဝ်းၶိူဝ်းတႆး ပေႃးမၼ်းမီးတၢင်းလႅတ်းတၢင်းသႅဝ်း ပေႃးၼႆၸိုင် တေလႆႈႁႅမ်တၢႆပႅတ်ႈၼႆ။ ဢၼ်ၼႆႉတႅတ်ႈတေႃးၶႃႈ။ ဢၼ်မိူၼ်ၸိူင်ႉၼင်ႇ မိူဝ်ႈပၢၼ်ၶုၼ်သၢၼ်ၼၼ်ႉၶႃႈၼႃႇ၊ ၵူၼ်းတႆးႁဝ်းၶႃႈ ၵမ်ႈပႃႈၼမ် ပေႃးပဵၼ်တႆး ပေႃးၶႄႇၽိတ်းဢဝ်ႁၢႆ ပေႃးပဵၼ်တႆးဢဝ်တၢႆ ဢၼ်ဝႃႈၼၼ်ႉ မၼ်းပိူင်ႈၵၼ်သင်ၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းလႆႈႁၼ်တႅတ်ႈတေႃး ႁဝ်းလႆႈႁူႉမႃး တႅတ်ႈတေႃးလီယဝ်ႉ။ ၵွပ်ႈပိူဝ်ႈၼၼ်လႄႈ ႁဵတ်းသင်လႄႈ ၵူၼ်းဢွၼ်ႇၸၼ်ႉပႃႈတႂ်ႈ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ဢၼ်လႅတ်းသႅဝ်းၼၼ်ႉ ဢမ်ႇမီးႁႃႉၼႆ ဢမ်ႇၸႂ်ႈၶႃႈ၊ မီးၼမ်မႃး။ ဢၼ်ၶဝ်ၵႂႃႇထမ်ႇမတဵၵ်းတဵင်ၵဵပ်းသိုၵ်းမႃး ဢၼ်ပဵၼ်ၵူၼ်းဢွင်ႇပွႆႉဢွင်ႇၵျွင်းမႃး မိူၼ်ၸိူင်ႉၼင်ႇ မုၼ်ၸဝ်ႈထၢၵ်ႈၶဝ်ၸႃႉၵႂႃႇၸိူဝ်းၼႆႉ။ ၵူၺ်းၵႃႈ မုၼ်ၸဝ်ႈထၢၵ်ႈၼႆႉတႄႉ ၶႂ်ႈယၢပ်ႇဢိတ်းၶႃႈၼႃႇ။ ပေႃးႁဝ်းၶႃႈမႃးလၢတ်ႈၸွမ်းလွင်ႈမုၼ်ၸဝ်ႈထၢၵ်ႈၼႆႉ မုၼ်ၸဝ်ႈထၢၵ်ႈၼႆႉ ဢၼ်ပိူၼ်ႈဝႃႈ မိူၼ်ၸိူင်ႉၼင်ႇ ၸဝ်ႈသီႇႁႃႉၼႆၶႃႈၼၼ်ႉ ဢၼ်ပဵၼ်မုၼ်ၸဝ်ႈထၢၵ်ႈတၢင်းၵေးသီးၼၼ်ႉၶႃႈၼႃႇ။ ဢၼ်ၼႆႉ မိူဝ်ႈဢွၼ်တၢင်း မၼ်းဢမ်ႇယၢမ်ႈမီးဢႃႇၼႃႇ၊ မၼ်းယၢမ်ႈမီးဢႃႇၼႃႇၼိူဝ်ၵျွင်းသေ ၵမ်းၼႆႉလူင်းမႃး ဢမ်ႇယၢမ်ႈလႆႈယိပ်းငိုၼ်းႁူဝ်မိုၼ်ႇႁူဝ်သႅၼ်ႁူဝ်လၢၼ်ႉမၼ်းႁေ ၽိူဝ်ႇလူင်းမႃးယိပ်းငိုၼ်းႁူဝ်မိုၼ်ႇ ႁူဝ်မိုၼ်ႇႁူဝ်သႅၼ်ႁူဝ်လၢၼ်ႉမၼ်းယဝ်ႉ ဢဝ်ၸႂ်မၼ်းဝၢင်းပိူဝ်ႈပႅတ်ႈ။ ၵမ်းၼႆႉ ပိူၼ်ႈသင်ႇသင်ၵေႃႈ မၼ်းႁဵတ်းၸွမ်းတႄႉတႄႉ။ ၵမ်းၼႆႉ ပိူၼ်ႈသမ်ႉမႃးတၢင်ႇပၼ်ဢႃႇၼႃႇဢယႃႇဢွၼ်ႇမၼ်းႁေဢိတ်းၼႆႉ မၼ်းၶႅၼ်းမႅၼ်ႈၶႃႈ။ သင်ဝႃႈ ဢၢႆႈသီႇႁႃႉ မုၼ်ၸဝ်ႈထၢၵ်ႈၼႆႉ လႆႈယိၼ်းၵႂႃႇပေႃးၼႆၸိုင် ၶိုၼ်းမူၼ်ႉမႄးတူဝ်ၸႂ်ႁေ ၶိုၼ်းႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း၊ ၶိုၼ်းႁႄႉၵင်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်း။ ဢၼ်ႁဵတ်းလွင်ႈၽိတ်းပၵ်းပိူင်မၢႆမီႈၼၼ်ႉၵေႃႈ ၵိုတ်းယိုတ်းလႆႈယဝ်ႉၶႃႈၼႃႈ၊ ၵိုတ်းယိုတ်းလႆႈယဝ်ႉၶႃႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းလၢတ်ႈဝႃႈၼၼ်ၼႃႇၼႆ ၵိုတ်းယိုတ်းလႆႈယဝ်ႉ။ ပေႃးဝႃႈပွတ်းတွၼ်ႈဢွၼ်ႇၼႆႉၼႆ ပိူၼ်ႈၸပ်းတႃပၵ်းတႃပႂ်ႉတူၺ်း ပိူၼ်ႈပၵ်းတႃပႂ်ႉတူၺ်း ၼႂ်းမုၵ်ႉၸုမ်းၶူဝ်းၶဵဝ်ႁဝ်း ၵူႈၶိင်ႇၵူႈၶၢဝ်းၶႃႈ။ ၼႂ်း 24 ၼႃႇရီႇၼႆႉ ဢမ်ႇၸႂ်ႈဝႃႈ ပိူၼ်ႈပၵ်းတႃပႂ်ႉတူၺ်းသူ၊ ပိူၼ်ႈပၵ်းတႃပႂ်ႉတူၺ်း လွင်ႈတၢင်းဢၼ်လွင်ႈႁဵတ်းမိူၵ်ႈလႄႈ ႁုၵ်ႉႁၢႆႉသူၸဝ်ႈၼၼ်ႉၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးၶႃႈမႃးထတ်းတူၺ်းၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆယဝ်ႉ တေႁဵတ်းၸိူင်ႉႁိုဝ်ၶႃႈ။ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၸင်းသူႁႃႉ၊ ဢၼ်ဢွၵ်ႇမႃးပၼ်ၾၢင်ႉလႄႈ ၶႂ်ႈလႆႈလွင်ႈမူၼ်ႉမႄးတီႈသူၼၼ်ႉ ၶိုၼ်းတွပ်ႇပၼ်ၵူၼ်းမိူင်းၵေႃႈလႆႈၶႃႈ။ ပေႃးသူၸဝ်ႈဢွၵ်ႇမႃးတွပ်ႇပၼ်ၵူၼ်းမိူင်း မိူၼ်ၸိူင်ႉၵဝ်ၶႃႈ ၽၵ်းၵႃႇၵူၼ်းမိူင်း ၼင်ႈႁေလၢတ်ႈယူႇၼႆႉၼႆ ၵူၼ်းမိူင်းၵေႃႈ တေပၼ်တၢင်းႁၼ်ထိုင်တီႈသူ၊ ယဝ်ႉၵေႃႈ ၵူၼ်းမိူင်းၵေႃႈ တေၵမ်ႉထႅမ်ပၼ်ႁႅင်းတီႈသူ။ ဢၼ်ၼႆႉၶႃႈ ဢမ်ႇၸႂ်ႈမႃးၵမ်ႉထႅမ်ပၼ်ႁႅင်းၶႃႈၸၢႆးဝၼ်း၊ ဢမ်ႇၸႂ်ႈဝႃႈမႃးၸွမ်းတူၺ်းၶၢဝ်ႇၶႃႈ ၽၵ်းၵႃႇၵူၼ်းမိူင်းၸၢႆးဝၼ်း မိူၼ်ၸိူင်ႉၶႃႈၸၢႆးဝၼ်းၼႆႉၼႃႈ။ ၼႂ်းဝၼ်းမိူဝ်ႈၼႆႉ ပိူင်ပဵၼ်ဢၼ်သူၸဝ်ႈႁဵတ်းယူႇၼၼ်ႉ ပိူင်ပဵၼ်ဢၼ်သူၸဝ်ႈႁဵတ်းယူႇၼၼ်ႉ ပႆႇထုၵ်ႇၶႃႈ၊ ပႆႇမႅၼ်ႈၶႃႈၼႃႈ။ ၵူၺ်းၵႃႈ ဢၼ်တီႈၶႃႈဝႃႈဢွၵ်ႇမႃးဝႃႈ မီးၽူႈယႂ်ႇၵူၼ်းလူင်ၵေႃႉၼိုင်ႈ မႃးလၢတ်ႈၼႄလုၵ်ႈၼွင်ႉတပႄး ၸိူင်ႉၼၼ်ၸိူင်ႉၼႆၼႆႉ ၵႂၢမ်းလပ်ႉဢၼ်ၼႆႉ ယႃႇႁႂ်ႈမၼ်းတႅၵ်ႇဢွၵ်ႇၵႂႃႇတၢင်းၼွၵ်ႈ ဢၼ်ဝႃႈၼၼ်ႉ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် တိုၼ်းယဵၼ်ႉဢမ်ႇလႆႈၶႃႈလူးၼႃႈ။ ၵူၺ်းၵႃႈ ပေႃးယဵၼ်ႉဢမ်ႇလႆႈၼႆ ၽူႈယႂ်ႇၵူၼ်းလူင်ၵေႃႉဢၼ်မီးတၢင်းႁူႉပၢႆးပိင်ႇၺႃႇၵေႃႉၼႆႉ ၶႃႈႁဝ်းၵေႃႈ တေဢမ်ႇယွၼ်းလၢတ်ႈၸိုဝ်ႈမၼ်းၸဝ်ႈ။ ၵွပ်ႈပိူဝ်ႈသင် မၼ်းႁၵ်ႉဢသၢၵ်ႈသၢႆၸႂ်လႄႈ လုၵ်ႈလၢင်းၼၢင်းမေးမၼ်း၊ မၼ်းႁၵ်ႉလွင်ႈထုၵ်ႇမႅၼ်ႈလႄႈ မၼ်းၸင်ႇဢွၵ်ႇမႃးသပ်းလႅင်းၼႄ လုၵ်ႈၼွင်ႉတပႄးမၼ်း။ ႁဝ်းၶႃႈတေဢဝ်ၸိုဝ်ႈမၼ်းဢွၵ်ႇမႃးၼႆႉ မိူၼ်ၸိူင်ႉၼင်ႇ ႁဝ်းၶႃႈပဵၼ်ၵူၼ်းမိူၵ်ႈၵူၺ်းဢေႃႈၼႃႈ၊ မိူၼ်ၸိူင်ႉၼင်ႇ ႁဝ်းၶႃႈပဵၼ်ၵူၼ်းမိူၵ်ႈၵူၺ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းသိုၵ်းၼႂ်းမုၵ်ႉၸုမ်း SSPP ႁဝ်းၶႃႈ တမ်ႈပႆႇႁူႉလွင်ႈတၢင်းဢၼ်ပိူင်ပဵၼ်တႄႉ မီးတႄႉ မိူၼ်ၸိူင်ႉၼင်ႇ ၸဝ်ႈပၢင်ႇၾႃႉ ဢၼ်ဝႃႈၼႆႉ လုၵ်ႈၼွင်ႉတပႄးမၼ်းတႄႉ ယုမ်ႇယမ်ဝႃႈ ၸဝ်ႈပၢင်ႇၾႃႉၼႆႉ တိုၵ်ႉမီးဢသၢၵ်ႈသၢႆၸႂ်ယူႇၼႆ။ ထႅင်ႈဢိတ်းၼိုင်ႈမႃး ၶႃႈႁဝ်း တေပၼ်ပီႈၼွင်ႉၶဝ် ထွမ်ႇတွၼ်ႈပၢႆၶၢဝ်ႇၶႃႈ ၸၢႆးဝၼ်း ထွမ်ႇႁႂ်ႈသုတ်းၶႃႈၼႃႈ။ တေပဵၼ်ၸိူင်ႉႁိုဝ်။ ၵမ်းၼႆႉ ပေႃးႁဝ်းၶႃႈမႃးပၵ်းပိူင် ငဝ်းလၢႆးၸိူင်ႉၼႆ ပဵၼ်ၸိူင်ႉၼႆၵႂႃႇယဝ်ႉၼႆ ႁဝ်းၶႃႈတေႁဵတ်းၸိူင်ႉႁိုဝ်လႃႇ ႁႂ်ႈႁဝ်းၶႃႈပေႃးလႆႈလီၸႂ် ႁႂ်ႈႁဝ်းၶႃႈပေႃးလႆႈၵတ်းၸႂ်။ ၼေႃႇတႅၼ်းၶိူဝ်းႁဝ်းၶႃႈ မိူဝ်ႈလဵဝ်ၼႆႉ ဢၼ်ယူႇၼႂ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ဢႃႇဝႃႈ ၵူၼ်းလႅတ်းသႅဝ်းၼၼ်ႉ ၼမ်ၶိုၼ်ႈမႃးၶႃႈ။ ၵူၺ်းၵႃႈ ထုၵ်ႇၵူၼ်းလူင်ၽူႈဢွၼ်ႁူဝ်ပၼ်ၼိူဝ် ပိၵ်ႉႁူပိၵ်ႉတႃ ဢမ်ႇပၼ်တႃႇတေတေႃႇသူႈ တပ်ႉသိုၵ်းလႂ်တပ်ႉသိုၵ်းၼိုင်ႈ။ မိူၼ်ၸိူင်ႉၼင်ႇ တပ်ႉသိုၵ်းၵူဝ်းၵၢင်ႉၵေႃႈ ဢမ်ႇႁတ်းတေႃႇသူႈ၊ မိူၼ်ၸိူင်ႉၼင်ႇ သိုၵ်းဝၢင်ႉ ၶႅၼ်းၼႃႇ၊ မိူၼ်ၸိူင်ႉၼင်ႇ သိုၵ်းမၢၼ်ႈ ၶႅၼ်းၵႆ။ ဢၼ်ၼႆႉ ဢၼ်တီႈတေႁတ်းတေႃႇသူႈလႄႈ ၽူႈဢွၼ်ႁူဝ် ၸႂ်ႉၸုမ်းသိုၵ်းၶူဝ်းၶဵဝ် ဢၼ်ယူႇပွတ်းၵၢင်ၼၼ်ႉ ပဵၼ်ႁူဝ်ၶႅၼ်ႇ RCSS လႄႈ SSPP ၼႆၶႃႈဝႃႈ။ ၵူၺ်းၵႃႈ လွင်ႈတႄႉမၼ်းၼၼ်ႉ ပဵၼ်ႁူဝ်ၶႅၼ်ႇ ပဵၼ်ႁူဝ်ပၼ် ဢဝ်ၸုမ်းၶူဝ်းၶဵဝ် ပဵၼ်ႁူဝ်ပၼ် ၸုမ်းသိုၵ်းဝႃႉ။ မိူၼ်ၸိူင်ႉၼင်ႇ ပွတ်းလွၵ်ႉၸွၵ်ႇ ၶိုၼ်ႈၵႂႃႇတေႃႇထိုင် လႃႈသဵဝ်ႈၼႆႉ ၸုမ်းသိုၵ်းဝႃႉၶဝ် ၵႂႃႇမႃးလွတ်ႈလွတ်ႈလႅဝ်းလႅဝ်း မိူၼ်တင်းၼင်ႇ မိူင်းတူၼ် မိူင်းသၢတ်ႇ ႁူၺ်ႈဢေႃႈ ၸိူဝ်းၼႆႉ ဝႃႉၶီႇၵႃး ၵွင်ႈပုၵ်းလၵ်းငၵ်းၵႂႃႇၼိူဝ်ၵႃးၸႃႉၵႂႃႇ ၸိူဝ်းၼႆႉ လႆႈႁၼ်တႄႉတေႃး။ မိူင်းတႆးပွတ်းႁွင်ႇႁဝ်းၶႃႈၵေႃႈ တေဢဝ်ပွတ်းၵၢင် ၶိုၼ်ႈမိူဝ်းၵႂႃႇထိုင်ပွတ်းႁွင်ႇၼၼ်ႉၵေႃႈ ပဵၼ်ၸိူင်ႉၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ဢၼ်ၼႆႉ တွင်းမၼ်းၵိုင်ႇငၢမ်ႇၵၼ်တင်းဢၼ် SSPP ႁဝ်းၶႃႈ မႃးဢိူမ်ႈၸမ်သိုၵ်းၶူဝ်းလၢႆးပွတ်းၸၢၼ်းယူႇၶႃႈႁိုဝ်ၼႆ ၶိုၼ်းၵႂႃႇထတ်းတူၺ်းၶႃႈၼႃႈ ပီႈၼွင်ႉၶဝ်။ ယႃႇဝႃႈၸၢႆးဝၼ်း သႂ်ႇႁၢႆႉပၢႆသီ ၸုမ်းသိုၵ်းၶူဝ်းၶဵဝ်ႁဝ်းၶႃႈၼႃႈ။ ပေႃးဢၼ်သူၸဝ်ႈပၼ်တၢင်းႁၼ်ထိုင်မႃးလီလီၵေႃႈ ၶႃႈႁဝ်းယွၼ်းယုၵ်ႉယွင်ႈဢဝ်ၵုင်ႇမုၼ်သူ လွင်ႈတၢင်းလႅတ်းသႅဝ်းသူၸဝ်ႈ ဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ၵွပ်ႈပိူဝ်ႈပိူင်ပဵၼ်ဢၼ်သူၸဝ်ႈပဵၼ်ယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ဢမ်ႇၸႂ်ႈဝႃႈ ၵူၼ်းမိူင်းဢမ်ႇႁူႉဢမ်ႇတူၺ်း ဢၼ်ၵူၼ်းမိူင်းႁဵတ်းၵႅင်ႈယုမ်ႉယူႇၼၼ်ႉၼႆ ဢၼ်ႁဵတ်းၵႅင်ႈ ယုမ်ႉပၼ်သူယူႇၼၼ်ႉၼႆ တၢင်းၼႂ်းပိူၼ်ႈပဵၼ်ၸိူင်ႉႁိုဝ် ၸွင်ႇသူႁၼ်ၶႃႈၼႆ ဢမ်ႇႁၼ်ၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈၵေႃႈလၢတ်ႈဝႃႈပဵၼ်သိုၵ်းၶူဝ်းၶဵဝ်ၼႆ သိုၵ်းၶူဝ်းၶဵဝ်မၼ်းၵေႃႈ မိူၼ်ၸိူင်ႉၼင်ႇ ဝူဝ်းလၢႆးလႄႈၵႂၢႆးၽိူၵ်ႇၼၼ်ႉၶႃႈၼႃႈ။ သွင်မၼ်းၵေႃႈ ဢမ်ႇလႆႈမီးတူဝ်လဵဝ်ၶႃႈလူး။ ဢၼ်ၼႆႉၶႃႈဢေႃႈ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉ ၽၢၵ်ႇႁႂ်ႈၸဵၼ်းၸႃး လႄႈ မူၼ်ႉမႄးထတ်းသၢင် ၸွႆႈၵၼ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇမႃး ၼႂ်းဝၼ်းထီႉ 29 5 လိူၼ် ပီ 2026 ဢၼ်ဢိတ်းၼိုင်ႈၶႃႈၼေႃႈ။ ႁွင်ႈၵၢၼ်ထႃႇၼသႅင်ယႃႇ ပႃႈတႂ်ႈသိုၵ်းမၢၼ်ႈၵုမ်းၵမ်ႈၽွင်ႈ ၶိုၼ်းၶဝ်ႈၼႂ်းဝဵင်းၵူတ်ႉၶၢႆ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA တိုၵ်းၵုမ်းၵမ်ဝႆႉၼၼ်ႉ။ ဝၼ်းထီႉ 29 5 လိူၼ် ပီ 2026 သိူဝ်ထိူၼ်ႇ မီးၶၢဝ်ႇဢွၵ်ႇမႃးဝႃႈ မိူဝ်ႈဢမ်ႇပႆႇႁိုင်ၼႆႉ မီးႁွင်ႈၵၢၼ်ၽၢႆႇဢုပ်ႉပိူင်ႇၽွင်းငမ်း ထႃႇၼသႅင်ယႃႇ ပႃႈတႂ်ႈတပ်ႉသိုၵ်းမၢၼ်ႈယိုတ်းမိူင်းၵမ်ႈၽွင်ႈ ၶဝ်ႈမႃးၶိုၼ်းၼႂ်းဝဵင်းၵူတ်ႉၶၢႆ ၼႂ်းၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉၼၼ်ႉယဝ်ႉဝႃႈၼႆ။ ဝၢႆးသေၸုမ်းသိုၵ်းၵူဝ်းၵၢင်ႉ MNDAA တိုၵ်းသိမ်းဢဝ် ဝဵင်းၵူတ်ႉၶၢႆ တီႈၼႂ်းၵမ်မိုဝ်း သိုၵ်းတဢၢင်း TNLA ဢၼ်ဝႆႉၸုမ်းဢူၺ်းလီမၼ်းၶိုၼ်း မိူဝ်ႈ 2 လိူၼ်ပၢႆပူၼ်ႉမႃးၼၼ်ႉ လႆႈငိၼ်းၶၢဝ်ႇဝႃႈ သိုၵ်းၵူဝ်းၵၢင်ႉ MNDAA တေဢဝ်ဝဵင်းၵူတ်ႉၶၢႆ မွပ်ႈဢၢပ်ႈပၼ်ၶိုၼ်း ၼႂ်းမိုဝ်းသိုၵ်းမၢၼ်ႈထႅင်ႈၼႆလႄႈ မီးၶၢဝ်ႇဢွၵ်ႇမႃးဝႃႈ ႁွင်ႈၵၢၼ်ၽၢႆႇၽွင်းငမ်း တႂ်ႈတပ်ႉသိုၵ်းမၢၼ်ႈၶဝ် တိုၵ်ႉႁၢင်ႈႁႅၼ်းတႃႇတေၶိုၼ်းပိုတ်ႇလုမ်းႁွင်ႈၵၢၼ် လုမ်းႁွင်ႈၵၢၼ် ၽၢႆႇၽွင်းငမ်းၵမ်ႈၽွင်ႈယဝ်ႉၼႆယူႇ။ ၽူႈၵွၼ်းႁွင်ႈၵၢၼ်လူင် ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း လဝၵ ၽူႈႁၢပ်ႇလုမ်းၽၢႆႇပၢႆးပိင်ႇၺႃႇလႄႈ ၽူႈႁၢပ်ႇႁွင်ႈၵၢၼ်ၽၢႆႇယေးငိုၼ်း ပၢႆးမၢၵ်ႈမီးမိူင်းမၢၼ်ႈ ၸိူဝ်းၼႆႉ ၵမ်ႈၽွင်ႈ တေၶိုၼ်းႁွတ်ႈၽႅဝ်မႃးသေ တိုၵ်ႉႁၢင်ႈႁႅၼ်းတႃႇတေ ၶိုၼ်းပိုတ်ႇလုမ်း ၼႂ်းလိူၼ်ၵျူႇလၢႆႇၼႆႉ ၵူၼ်းမိူင်းၵူတ်ႉၶၢႆၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵူၼ်းပိုၼ်ႉတီႈလၢတ်ႈဝႃႈ မိူၼ်ဝႃႈတပ်ႉသိုၵ်းၶဝ်မႃးယဝ်ႉ ၶဝ်ႁွင်ႉဢဝ် ႁွင်ႈၵၢၼ်ၽၢႆႇဢုပ်ႉပိူင်ႇၶဝ် ၶဝ်ႈမႃးႁိုဝ်ဢမ်ႇႁူႉၼႃႇ မိူၼ်ႁၢင်ႈ လုမ်းႁွင်ႈၵၢၼ်ထႃႇၼသႅင်ယႃႇ ၵမ်ႈၽွင်ႈ တေပိုတ်ႇဢွၼ်တၢင်းၶႃႈယဝ်ႉၼႆ ၶႃႈယဝ်ႉၼၼ်ႉ ၵူၼ်းသိုၵ်းမၢၼ်ႈလႄႈ ၶႃႈႁၢပ်ႇၵၢၼ်ၶုၼ်ၶဝ် ႁွတ်ႈမႃးယူႇဝႆႉ ၼႂ်းဝဵင်းယဝ်ႉ ဢၼ်ၵိုတ်းတႄႉ လူဝ်ႇပိုတ်ႇလုမ်းၵူၺ်းယဝ်ႉ။ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ယွၼ်ႉပိူဝ်ႈဢမ်ႇၸၢင်ႈပၼ်ၵၢၼ်ဢုပ်ႉပိူင်ႇၽွင်းငမ်းၶဝ်လႆႈလႄႈ ၶဝ်ၸင်ႇမွပ်ႈဢၢပ်ႈ ႁႂ်ႈသိုၵ်းမၢၼ်ႈၶဝ် ၶိုၼ်းၶဝ်ႈဢုပ်ႉပိူင်ႇၵူၺ်း ဢမ်ႇထၢင်ႇဝႃႈ ၶဝ်တေမီးလွင်ႈမိပ်ႇဢီးမႃးၸိူင်ႉၼႆ ဝႃႈၼႆ။ ႁွင်ႈၵၢၼ်ပၢႆးယူႇလီ လႄႈ ပၢႆးပိင်ႇၺႃႇတႄႉ ၽၢႆႇတပ်ႉသိုၵ်းမၢၼ်ႈၶဝ် ၶိုၼ်းမႄးၶွတ်ႇၽွတ်ႈဝႆႉ တီႈဝဵင်းလႃႈသဵဝ်ႈ တႃႇၶဝ်ႈဝဵင်းၵူတ်ႉၶၢႆၼႆႉသေ တိုၵ်ႉၶိုၼ်းႁွင်ႉဢဝ် NONCDM ဢၼ်မီးဝႆႉၼႂ်းဝဵင်းၵူတ်ႉၶၢႆၼၼ်ႉ ႁႂ်ႈမႃးလူင်းသဵၼ်ႈမၢႆဝႆႉၼႆယဝ်ႉ။ ၵူၼ်းမိူင်းတႄႉ ဢွၼ်ၵၼ်လၢတ်ႈထတ်းသၢင်ဝႆႉဝႃႈ ယွၼ်ႉပိူဝ်ႈၼႂ်းၼႃႈလိၼ် သိုၵ်းၵူဝ်းၵၢင်ႉ MNDAA ၵုမ်းၵမ်ၼၼ်ႉ လႆႈဢဝ်ငိုၼ်းယွၼ်ႇၶႄႇ မႃးတႅၼ်းတၢင်ငိုၼ်းမၢၼ်ႈ တိူဝ်းၼမ်မႃးဝႆႉလႄႈ တႃႇထိင်းသိမ်းငိုၼ်းၵျၢပ်ႈမၢၼ်ႈၼၼ်ႉ ႁွင်ႈၵၢၼ်ၽၢႆႇယေးငိုၼ်း ၽၢႆႇမၢၵ်ႈမီး ၽၢႆႇပၢႆးမၢၵ်ႈမီးမိူင်းမၢၼ်ႈ သင်ႇႁႂ်ႈၵူဝ်းၵၢင်ႉ ႁဵတ်းမၢႆၽၢင်ဝႆႉ။ ၵူၼ်းမိူင်းယုမ်ႇယမ်ဝႃႈ တႃႇတေသိမ်းဢဝ်ဢႃႇၼႃႇလႆႈဝႆးဝႆးၼၼ်ႉ ၽၢႆႇတပ်ႉသိုၵ်းမၢၼ်ႈ ၸင်ႇႁၢင်ႈႁႅၼ်း တႃႇတေၶဝ်ႈမႃးၶိုၼ်း ၵေႃႈၸၢင်ႈပဵၼ်လႆႈၼႆယဝ်ႉ။ ၵူၼ်းၸိူဝ်းယူႇၸမ်ၼႂ်းဝဵင်းၼၼ်ႉ လၢတ်ႈဝႃႈ ၵူၼ်းသိုၵ်းမၢၼ်ႈၵမ်ႈၽွင်ႈလႄႈ ၵူၼ်းမုင်ႉႁေႃႁိူၼ်းၶဝ် ၼုင်ႈၶူဝ်းၵူၼ်းမိူင်းသေ ၶဝ်ႈမႃးယူႇသဝ်းဝႆႉ တီႈလုမ်းႁွင်ႈၵၢၼ်ၽွင်းငမ်းၵမ်ႈၽွင်ႈလႄႈ တီႈဝၢင်းတပ်ႉၵဝ်ႇၶဝ် တီႈဝဵင်းၵူတ်ႉၶၢႆယဝ်ႉ ဝႃႈၼႆသေတႃႉ ၵူၺ်းၵႃႈ ယူႇတီႈၸုမ်းၶၢဝ်ႇတႄႉ ဢမ်ႇၸၢင်ႈမၵ်းမၼ်ႈပၼ်လႆႈ တဵမ်ပၢၵ်ႇပိူဝ်ႇသႅၼ်ႉ ၼင်ႇၵဝ်ႇ ဝႃႈၼႆ။ ယၢမ်းလဵဝ် ဝဵင်းၵူတ်ႉၶၢႆၼႆႉ ပဵၼ်သိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ် ၽွင်းငမ်းဝႆႉသေ ႁူမ်ႇငမ်း ပႃးလိၵ်ႈလၢႆးလႄႈ ၽိင်ႈငႄႈ ၸိူဝ်ႉၶိူဝ်းၼႂ်းပိုၼ်ႉတီႈသေ ႁႂ်ႈၸႂ်ႉတိုဝ်းလိၵ်ႈၶႄႇ ပဵၼ်ပိူင်လူင်မၼ်းဝႆႉယဝ်ႉလႄႈ ၵူၼ်းၸိူဝ်းပဵၼ် NONCDM ၶဝ်ၵေႃႈ လႆႈဢဝ်ၶဝ်ႈပႃး ၼႂ်းႁူင်းယႃၵူၼ်းမိူင်းၼႆ ၵူၼ်းမိူင်းလၢတ်ႈၼႄၼင်ႇၼႆ။ တပ်ႉသိုၵ်းၵူဝ်းၵၢင်ႉ MNDAA ၵေႃႈ တင်ႈပၢႆႉတၢင်းၶဝ်ႈဢွၵ်ႇဝဵင်းသေ တုၵ်းယွၼ်းႁႂ်ႈၸဝ်ႈၼႃႈတီႈၶႄႇၶဝ် တၢင်ႇပၼ်လႄႈ ၸွမ်းသဵၼ်ႈတၢင်းမိူင်းႁူမ်ႈတုမ်ၼႂ်းဝဵင်းၵေႃႈ လႆႈႁၼ်ၵွင်ႈထၢႆႇ CCTV တင်းၼမ် ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ တပ်ႉသိုၵ်းၵူဝ်းၵၢင်ႉ MNDAA ၵေႃႈ တင်ႈပၢႆႉတူဝ်လိၵ်ႈၶႄႇ တီႈတၢင်းၶဝ်ႈဢွၵ်ႇဝဵင်းသေ ႁႂ်ႈၸဝ်ႈၼႃႈတီႈလႅၼ်လိၼ်ၶႄႇၶဝ် တၢင်ႇပၼ်လႄႈ ၸွမ်းၼႂ်းဝဵင်း ဢၼ်တိတ်းၸပ်းသဵၼ်ႈတၢင်းမိူင်းႁူမ်ႈတုမ် ပီႇထွင်ႇၸု လမ်း ၼၼ်ႉ လႆႈႁၼ်မီး ၵွင်ႈထၢႆႇ CCTV တင်းၼမ်ၼႆယဝ်ႉ။ ၼႂ်းၸႄႈဝဵင်းၵူတ်ႉၶၢႆၼႆႉ ၼွၵ်ႈလိူဝ်သေ TNLA လႄႈ MNDAA ယဝ်ႉ ယင်းမီးတပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA တူင်ႉၼိုင်ဝႆႉထႅင်ႈလႄႈ သိုဝ်ႇၶၢဝ်ႇၶၢင်လၢတ်ႈဝႃႈ ယွၼ်ႉတပ်ႉသိုၵ်းမၢၼ်ႈယိုတ်းဢႃႇၼႃႇၶိုၼ်းမႃးၵုမ်းၵမ် မိူၼ်ၼင်ႇတၢင်းထုင်ႉၼမ်ႉၽၵ်းၵႃႇ လႄႈ ၵွင်ၶႃ ဢၼ်မီးၼႂ်းၸႄႈဝဵင်းၵူတ်ႉၶၢႆ ပိုၼ်ႉတီႈဢၼ်တပ်ႉသိုၵ်းၶၢင် KIA တေသၢင်ႈတေမီးလွင်ႈၶဵင်ႇတႃႉမႃးယူႇဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 29 ၼႂ်းဝၼ်းထီႉ 29 5 လိူၼ် ပီ 2026 ၼႆႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးထွမ်ႇတူၺ်း ငဝ်းလၢႆးပိူင်ပဵၼ်ၸိူဝ်းၼႆႉၼႆႉ ၼႂ်းမိူင်းတႆးပွတ်းႁွင်ႇၼႆႉ ပဵၼ်ယွၼ်ႉတႆးငိူဝ်ႈႁဝ်းၶႃႈ။ ပေႃးဝႃႈပဵၼ်ယွၼ်ႉတႆးငိူဝ်ႈႁဝ်းၶႃႈ ပေႃးၼႆ သမ်ႉတေလၢတ်ႈၸိူင်ႉႁိုဝ်ၶႃႈလႃႇ။ ၵေႃႈဢမ်ႇပူၼ်ႉသေၸုမ်းၶူဝ်းၶဵဝ်။ ပေႃးၸုမ်းၶူဝ်းၶဵဝ်ၵေႃႈ ဢမ်ႇၸၢင်ႈဝႃႈ ဢမ်ႇၸၢင်ႈၼႄး ဢၼ်ဝႃႈၼၼ်ႉၵေႃႈ တေဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈဢွၼ်တၢင်း လႆႈႁူႉၸွမ်းလွၵ်းလၢႆးပိူင်ပဵၼ် ဢၼ်ၸုမ်းသိုၵ်းၶူဝ်းၶဵဝ်ၶဝ် လႆႈႁဵတ်းလႆႈသၢင်ႈ လႆႈႁၢင်ႈလႆႈပွင် လွင်ႈတၢင်းဢၼ်ပႅတ်ႈလၢႆၼၼ်ႉႁေ ၸင်ႇၵႆႉဝႃႈ ၵူၼ်းၶိူဝ်းတႆး ၵူၼ်းမိူင်းတႆး လႆႈတုၵ်ႉၶယွၼ်ႉ ၸုမ်း SSPP ၶူဝ်းၶဵဝ်မႃးၼၼ်ႉ ပဵၼ်လွင်ႈတၢင်းယၢပ်ႇ ယွၼ်ႉၸုမ်းသိုၵ်းၶူဝ်းၶဵဝ်ႁဵတ်းမႃးၼၼ်ႉတႃႇသေႇၶႃႈယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ ယွၼ်းၼွမ်းၶႃႈၼေႃႈ။ တွၼ်ႈပၢႆၶႃႈႁဝ်းၵေႃႈ သမ်ႉတေဢမ်ႇလႆႈပိုတ်ႇပၼ်ထွမ်ႇ တီႈဢၼ်ၵူၼ်းသိုၵ်းၶူဝ်းၶဵဝ်ၶဝ် ယုမ်ႇယမ်ဝႃႈ ၸဝ်ႈပၢင်ၽႃႉတိုၵ်ႉယူႇၼိူဝ်ၽႅၼ်ႇလိၼ်ယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်း ၵွပ်ႈပိူဝ်ႈဝႃႈ ဢမ်ႇလႆႈတဵမ်ဝႆႉ သမ်ႉဝႃႈ ယူႇၼႂ်းထႅင်ႈၶိူင်ႈၼၼ်ႉၼႆၶႃႈၼေႃႈ၊ ၶိူင်ႈၼႆႉသမ်ႉဢမ်ႇမီးၼႆၶႃႈၼေႃႈ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇၸၢင်ႈဢဝ်ဢွၵ်ႇမႃးပိုတ်ႇၼႄပီႈၼွင်ႉၶဝ် ယွၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းသိုၵ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽွၼ်းလီလႄႈ ဢမ်ႇမီးပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းသင်။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်မေႃလႅၼ်ၵူၺ်းၼႆၶႃႈ။ ၵမ်းၶႃႈႁဝ်းတေဢဝ်တၢင်ႇလူင်းပၼ်ထႅင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈသင် ဢၼ်သိုၵ်းၶူဝ်းၶဵဝ်ႁဝ်းၶႃႈ ႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ယူႇၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈလီၽွမ်ႉၸႂ် ၽွမ်ႉသဵင်ပဵင်းၽၢၵ်ႇၵၼ်သေ ဢၼ်ၼႆႉၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၶႂ်ႈသႂ်ႇႁၢႆႉသိုၵ်းၶူဝ်းၶဵဝ်ၼႃႈ ၸင်းသိုၵ်းၶူဝ်းၶဵဝ်ၼႃႈ ဢမ်ႇၸႂ်ႈၶႃႈ။ ၼွင်ႉၸၢႆးၵဝ်ၶႃႈၵေႃႈ ယူႇဝႆႉၼႂ်းၶူဝ်းၶဵဝ် လႄႈ ဢမ်ႇၸၢင်ႈဝႃႈ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၼွင်ႉၸၢႆးၵဝ်ၶႃႈ ယူႇၼႂ်းသိုၵ်းၶူဝ်းၶဵဝ်ႁေ မၼ်းသမ်ႉပၢႆႈလႃႇၼႆ ဢမ်ႇၸၢင်ႈပၢႆႈၶႃႈၼႃႈ ဢမ်ႇၸၢင်ႈပၢႆႈ။ ၵွပ်ႈပိူဝ်ႈသင်လႄႈ ဢမ်ႇၸၢင်ႈပၢႆႈၼႆ ဢမ်ႇလၢတ်ႈၵေႃႈ လီပွင်ႇၸႂ်ယူႇၶႃႈၼေႃႈ။ မိူၼ်ၸိူင်ႉၼၼ်ၵူၺ်း။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၽူႈယႂ်ႇၵူၼ်းလူင်ၶႃႈ ဢၼ်လႆႈဢွၵ်ႇမႃးလၢတ်ႈ ဢၼ်ၼႃႈ လွင်ႈတၢင်းပိူင်ပဵၼ် ဢၼ်ၼၼ်ႉဢၼ်ၼႆႉၼႆၶႃႈၼေႃႈ။ ဢၼ်တီႈၵဝ်ၶႃႈၸၢႆးဝၼ်းလၢတ်ႈဝႃႈ ဢမ်ႇၸၢင်ႈလၢတ်ႈပၼ်ၸွမ်း ဢၼ်ဝႃႈၼၼ်ႉၵေႃႈ ပီႈၼွင်ႉၶဝ်ၶႃႈၵေႃႈ လီပွင်ႇၸႂ်ယူႇၼႆၶႃႈၼႃႈ။ ဢေႃႈ ဢၼ်ၼႆႉၶႃႈ ပိူင်ပဵၼ်ငဝ်းလၢႆးၸိူင်ႉၼႆၼႆႉ ႁဝ်းၶႃႈ ဢမ်ႇပွင်ႇၸႂ်တႄႉၵေႃႈ တေပဵၼ်ၵႂၢမ်းလႆႈၼႃႈ။ ၵူၺ်းၵႃႈ ပွင်ႇၸႂ်ယူႇသေတႃႉၵေႃႈ တၢင်းႁဵတ်းသၢင်ႈၶဝ် မၼ်းဢမ်ႇမီးၼမ်ႉတွၼ်းၽွၼ်းလီ ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈၵေႃႈ လီပွင်ႇၸႂ်ယူႇ။ ၵူၺ်းၵႃႈ ဢၼ်ပွင်ႇၸႂ်တႄႉ တေပဵၼ်ဝႆႉဝႃႈ ဢၼ်ပွင်ႇၸႂ်တႄႉ တေပဵၼ်ဝႆႉဝႃႈ သိုၵ်းၶူဝ်းၶဵဝ် ယူႇပႃႈတႂ်ႈဝႃႉၵုမ်းၵမ်သေ ဢမ်ႇမီးတၢင်းတႃႇတေတေႃႇသူႈလုၵ်ႉၽိုၼ်ႉၽႂ်လႆႈယဝ်ႉၼႆ မႅၼ်ႈမၢၼ်ႇ မၢၼ်ႇမႅၼ်ႈတႄႉတႄႉၶႃႈၼႃႇ မၢၼ်ႇမႅၼ်ႈတႄႉတႄႉ။ ၵွပ်ႈပိူဝ်ႈသင်ၼႆ မၼ်းမၢၼ်ႇမႅၼ်ႈတႄႉတႄႉလႃႇၼႆ ႁဝ်းၶိုၼ်းမႃးထတ်းတူၺ်းၶႃႈလႄႈ တင်းဢၼ် ၸဝ်ႈသိုၵ်းလူင်ႁဝ်းၶႃႈ ၵေႃႉၼိုင်ႈ သင်ႇလၢတ်ႈၼႄ လုၵ်ႈၼွင်ႉတပႄးမၼ်းၼၼ်ႉၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ လုၵ်ႈၼွင်ႉတပႄးမၼ်း ပွင်ႇၸႂ်ႁေ ၶႂ်ႈၶၢႆႉတီႈယူႇ ၶႂ်ႈၵႂႃႇတၢင်းၼၼ်ႉတၢင်းၼႆႉၼႆ မၼ်းၸဝ်ႈၵေႃႈ ဢမ်ႇလႆႈႁႄႉလႆႈႁၢမ်ႈ။ မၼ်းပွင်ႇဝႃႈ မၼ်းၶႂ်ႈႁႂ်ႈလုၵ်ႈၼွင်ႉတပႄးမၼ်း ယူႇၽၢႆႇထုၵ်ႇမႅၼ်ႈလႄႈ မၼ်းၸင်ႇလႆႈဢွၵ်ႇမႃးလၢတ်ႈၶႃႈၼႃႇ။ ဢၼ်ၼႆႉၵေႃႈ ယိၼ်းၸူမ်း ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ဢၼ်လၢတ်ႈမႃးတီႈၶႃႈႁဝ်းၸၢႆးဝၼ်းႁေ ယွၼ်းႁႂ်ႈၶႃႈႁဝ်းၸၢႆးဝၼ်း ဢွၵ်ႇမႃးသပ်းလႅင်းပွင်ၼႄ ၵေႃႉသိုၵ်းၵေႃႉႁၢၼ်ဢွၼ်ႇ ၸၼ်ႉပႃႈတႂ်ႈ ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈၼၼ်ႉ ယႂ်ႇယႂ်ႇၼမ်ၼမ်ၼႆၶႃႈဝႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။